မႂ်ႇသုင် ဢူၺ်းၵေႃႉပီႈၼွင်ႉႁဝ်းၶဝ်ၶႃႈ တင်းသဵင်ႈၶႃႈ။ မိူဝ်ႈလဵဝ်ၵေႃႈ ႁဝ်းၶႃႈမႃးယူႇတီႈ ဝတ်ႉၽႃသွၼ်ႉၵႅဝ်ႈၼႆၶႃႈၼေႃႈ။ ႁဝ်းၶႃႈဢွၵ်ႇၶၢဝ်းတၢင်းမႃး မိူဝ်ႈၵၢင်ၶမ်ႈ 11 မူင်းၵၢင်ၶမ်ႈၶႃႈၼေႃႈ။ မႃးထိုင်တီႈၼႆႈ ပရမၢၼ်း 5 မူင်း 5 မူင်းၶိုင်ႈၵႂႃႇၵႂႃႇၶႃႈၼေႃႈ။ ယူႇတီႈၵုင်းထဵပ်ႈသေ ဢွၵ်ႇမႃးထိုင်တီႈဝတ်ႉၽႃသွၼ်ႉၵႅဝ်ႈၵေႃႈ ပရမၢၼ်း 5 မူင်းၶိုင်ႈၵႂႃႇၵႂႃႇၶႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ပၼ်ႇယႃႇၵၢတ်ႇတီႈဝတ်ႉၽႃသွၼ်ႉၵႅဝ်ႈ တွၼ်ႈၵၢင်ၼႂ်ၸဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ တေၵႂႃႇၶဝ်ႈလၢင်ႉၼႃႈလၢင်ႉတႃ ႁႃၵိၼ်ၶဝ်ႈၵိၼ်ၼမ်ႉၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈႁဝ်းၶႃႈတေၶဝ်ႈၶိုၼ်းမႃးဝႆႈၽြႃးၼႆၶႃႈၼေႃႈ။ ဝၢႆးသေႁဝ်းၶႃႈ ႁႃၵိၼ်ၶဝ်ႈၵိၼ်ၼမ်ႉ ယဝ်ႉတူဝ်ႈလီငၢမ်းၵေႃႈ ႁဝ်းၶႃႈတေၶိုၼ်းၶဝ်ႈၵႂႃႇဝႆႈၽြႃးတင်းလၢႆၼႆၶႃႈၼေႃႈ။ မီးပီႈၼွင်ႉၵူၼ်းမိူင်းႁူမ်ႈတုမ်ႁဝ်းမႃးၼမ်ၼႃႇၼႆၶႃႈၼေႃႈ။ ပီႈၼွင်ႉမွၼ်း ပီႈၼွင်ႉၵၶျဵင်ႇၶႃႈၼေႃႈ ပီႈၼွင်ႉၵလဵင်ႇၶႃႈၼေႃႈ ၵၶျဵင်ႇၵလဵင်ႇၶႃႈ ပီႈၼွင်ႉတႆးၶႃႈၼေႃႈ ပီႈၼွင်ႉမၢၼ်ႈ ၼမ်ၼႃႇၶႃႈ။ โห คนโคตรเยอะเลย ဢေႃႈၶႃႈ မိူဝ်ႈလဵဝ်ၵေႃႈ ႁဝ်းၶႃႈၶဝ်ႈမႃးတီႈၼႂ်းဝတ်ႉယဝ်ႉၼႆၶႃႈၼေႃႈ။ ၵူၼ်းၵိုၼ်းၵူၼ်းၼႃႇ မွၼ်ႇၼႃႇမွၼ်ႇၼႆၶႃႈၼေႃႈ။ တေ သုၼ်ႇယႂ်ႇၵေႃႈ တေပဵၼ်ပီႈၼွင်ႉမိူၼ်ၸိူင်ႉၶဝ်ဝႃႈၶႃႈၼေႃႈ ပဵၼ်ပီႈၼွင်ႉတၢင်းမိူင်းႁူမ်ႈတုမ်ႁဝ်း ၵမ်ႈပႃႈၼမ်ၶႃႈ။ มีอาหารก็ใส่อาหาร มีนมก็ใส่นมเลยนะครับ วันนี้อะไรอะไรทุกอย่าง ဢေႃႈၶႃႈ ႁဝ်းၶႃႈၵေႃႈ တေၶဝ်ႈၵႂႃႇဝႆႈၽြႃးတၢင်းၼႂ်းၼႆႉၵွၼ်ႇၼႆၶႃႈၼေႃႈ။ เป็นหลักฐาน ขออานุภาพพระธรรมรัตน์ ให้หายโศกสิ้นทุกข์สุขสดใส ไทย บันดาลให้สุขสันต์นิรันดรเทอญ สาธุ ลูกสาวมานั่งตรงนี้ ลูกสาวคนน้อยมานั่งตรงนี้ แล้วนะ ไม่ได้รับพรเลยนะ ไม่ได้รับพรนะ ไม่ได้รับพรนะ ให้กลับไปนั่งตรงกลางเลย ให้ลูกสาวเรียบร้อยแล้ว สาธุนะ นี่ ขอพรพระพุทธเจ้าห้าพระองค์ทรงสักดา ขอพรพระพุทธรูปศักดิ์สิทธิ์ พระพุทธเจ้าห้าพระองค์ทรงศักดานุภาพนะ พี่น้องเดินทางเข้ามาขอเชิญนะครับ ทั้งหมดขึ้นไปชมชั้นที่ 7 ชั้นสูงสุด ชั้นในองค์พระพุทธเจ้าห้าพระองค์นะ สวยงามมาก ဢေႃႈၶႃႈ ဝၢႆးသေႁဝ်းၶႃႈ ဝႆႈၽြႃးႁႃႈဢူင်း သွၼ်ႉၵၼ်တင်းၽင်ႇပုၼ်ႉယဝ်ႉၵေႃႈ ႁဝ်းၶႃႈတေၶိုၼ်းၶဝ်ႈမႃးဝႆႈထႅင်ႈတီႈၼႆႈၼႆၶႃႈၼေႃႈ။ တေၶိုၼ်းၶဝ်ႈမႃးဝႆႈၽြႃးထႅင်ႈတူင်ႇတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ဝၢႆးသေႁဝ်းၶႃႈ ဝႆႈၽြႃးမႃးလၢႆလၢႆတီႈယဝ်ႉၼႆ ႁဝ်းၶႃႈတေၶိုၼ်းမႃးဝႆႈထႅင်ႈသင်ႇၶထၢၼ်းၼႆၶႃႈၼေႃႈ။ မႃးထဝၢႆသင်ႇၶထၢၼ်းၶႃႈ။ ဝၢႆးသေႁဝ်းၶႃႈ ဝႆႈၽြႃး ႁဵတ်းတၢင်းလီၵုသူဝ်ႇ ၵပ်းသင်ႇၶထၢၼ်းယဝ်ႉတူဝ်ႈလီၼႆၵေႃႈ ႁဝ်းၶႃႈၶိုၼ်းမႃးတူၺ်းတၢင်းႁၢင်ႈလီ ယူႇတီႈၼႆႈသေ တူၺ်းတၢင်းႁၢင်ႈလီ ဝတ်ႉၽႃသွၼ်ႉၵႅဝ်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေၶိုၼ်းဢွၵ်ႇၶၢဝ်းတၢင်းၵႂႃႇလႄႇတီႈသူၼ်မွၵ်ႇၼႆၶႃႈၼေႃႈ။ ႁဝ်းမႃးၸွမ်းတူၺ်းၵၼ်ၶႃႈ။ ႁဝ်းၶႃႈတေဢွၵ်ႇၶၢဝ်းတၢင်းၵႂႃႇထႅင်ႈတီႈသူၼ်မွၵ်ႇၼၼ်ႉ တေႁၢင်ႈလီပၢၼ်လႂ်ၼႆၶႃႈၼေႃႈ။ ၶႃႈ မိူဝ်ႈလဵဝ်ႁဝ်းယူႇၵၼ်တီႈသူၼ်မွၵ်ႇ ယင်းၵေႃႈ သူၼ်ႁႆႈလိၼ်ယႄး တီႈၶွင်ၶေႃ မွၵ်ႇ ၸွင်ႇႁၼ်ၶႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ႁဝ်းၶႃႈမႃးမီးတီႈသူၼ်မွၵ်ႇၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းတၢင်းႁၢင်ႈလီတီႈသူၼ်မွၵ်ႇၼႆႉယဝ်ႉ တူဝ်လီငၢမ်းၵေႃႈ ႁဝ်းၶႃႈတေၶိုၼ်းဢွၵ်ႇၶၢဝ်းတၢင်းၵႂႃႇထႅင်ႈတီႈရီႇသွတ်ႉ တီႈႁဝ်းၶႃႈၸွင်းဝႆႉၼႆၶႃႈၼေႃႈ။ ႁဝ်းၶႃႈတေၵႂႃႇၼွၼ်းၽၵ်ႉၽွၼ်ႇတီႈၼၼ်ႈၶိုၼ်းၼိုင်ႈ ယဝ်ႉၵေႃႈ ပေႃးမိူင်းလႅင်းမႃး ၸင်ႇဝႃႈႁဝ်းၶႃႈၶိုၼ်းၵႂႃႇဝႆႈထႅင်ႈၽြႃးတီႈၼိုင်ႈၼႆၶႃႈၼေႃႈ။ ႁဝ်းၶႃႈတေထၢႆႇထမ်းၶလိပ်ႉပဵၼ် EP 2 ၵေႃႈလႅဝ်ႉၵၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇ ပီႈၼွင်ႉဢူၺ်းၵေႃႉႁဝ်းၶဝ်ၶႃႈ ၶဝ်ႈမႃးတူၺ်းၶလိပ်ႉႁဝ်းၶႃႈ တေႃႇပေႃးသုတ်းပေႃးယဝ်ႉၼႆၶႃႈၼေႃႈ။ မႂ်ႇသုင်ဢူၺ်းၵေႃႉပီႈၼွင်ႉႁဝ်းၶဝ်ၶႃႈ တင်းသဵင်ႈၶႃႈ။